မႂ်ႇသုင်ၶႃႈ ႁူပ်ႉထူပ်းၵၼ်ထႅင်ႈယဝ်ႉၼႆႉၶႃႈၼေႃႈ။ တင်းၶႃႈ သွၼ်ၽႃႇသႃႇၼႆႉတီႈၼႆႈၶႃႈ။ မိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆးသႂ်ႇ လၢႆးလူင်းလိၵ်ႈတႆး ၼႂ်းၾူၼ်းႁႃႇဝေးၼႆႉၶႃႈ။ ၾူၼ်းႁႃႇဝေး Y7 Pro 2019 ၼႆႉၶႃႈၼေႃႈ။ ႁဝ်းၶႃႈတေၶဝ်ႈတူၺ်းၾဵတ်ႉပုၵ်ႉ ပေႃးပႆႇလႆႈလူင်း ပႆႇဢၢၼ်ႇလိၵ်ႈတႆးလႆႈၶႃႈၼႃႇ။ ၼႆႉၶႃႈၼႃႇ။ ပႆႇဢၢၼ်ႇလႆႈၶႃႈလူင်။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပႆႇဢၢၼ်ႇလႆႈၶႃႈလူင်။ ၵူတ်းသပ်ႉသၶရၢႆႉ ၵူတ်းၵတိင်ႇတူၺ်းၼႃႈၶႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်တၢင်းသုတ်းၶႃႈၵေႃႈ တီႈသႅတ်ႉၾွၼ်ႉၶႃႈၼေႃႈ။ သႅတ်ႉၾွၼ်ႉ ဢၼုၺၢတ်ႈ မၼ်းမွၵ်ႇႁႂ်ႈဢပ်ႉတဵတ်ႉ ၵေႃႈမၼ်းတူၺ်းၸွမ်းၵၼ်ၶႃႈ။ ဢူဝ်ႇပႅၼ်ႇၶႃႈၼေႃႈ။ ၶဝ်ႈမႃးၼႃႈၼႆႉပႆၵမ်းၶႃႈ။ မၼ်းပေႃးဝႃႈ ဢိၼ်ႇထႃႇၼႅတ်ႉမိူင်းတႆးၼႆႉ မၼ်းပေႃးႁႅင်း တၢၼ်ႇမိူင်းထႆးၶႃႈဢေႃႈ။ ၵွပ်ႈပိူဝ်ႈဝႃႈ တေႃႈလဵဝ်ၼႆႉ ယူႇဝႆႉမိူင်းတႆးၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ပေႃးၶဝ်ႈမႃးၼႃႈၼႆႉ ႁႂ်ႈပီႈၼွင်ႉၶဝ် ၶဝ်ႈမႃးတီႈ သၢမ်ၶီႇတၢင်းၼိူဝ်သုတ်းၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ မႃးၶဝ်ႈတီႈၼႆႈၶႃႈၼေႃႈ။ သျၢၼ်းၼႆႉၶႃႈၼေႃႈ။ သျၢၼ်းၼႆႉ တေမႃးၵျွင်းၺႃႇၶႃႈၼေႃႈ။ မႃး တေမႃးယူႇၼႂ်းၵူၵ်းၶႃႈၼေႃႈ။ ၼႆႉၶႃႈၼေႃႈ။ ၼမ်ႉတဵင်း 2017 ၼႆႉ မီးၶႃႈၼေႃႈ။ တေမီးၾွၼ်ႉယၢင်ႇၶဝ် ၼမ်ႉတဵင်းယၢင်ႇၶႃႈၼႃႇ။ တေတၢဝ်းလူတ်ႇၼႆႉၶႃႈၼေႃႈ။ ၵေႃႈတၢဝ်းလူတ်ႇ တေမႃးၸွင်ႇၺႃႇၼမ်ဢိတ်းၶႃႈ။ ယဝ်ႉၵေႃႈ ႁဝ်းၸႂ်ႉၾူၼ်းႁၢင်ႈ ၸႂ်ႉၾူၼ်းႁၢင်ႈဝႆႉၼႆၵေႃႈ တေလိူၵ်ႈဢဝ်ၶႃႈၼေႃႈ။ မီးသမ်ႇသုင်း မီးဢႅမ်ႇမီႇ မီးႁႃႇဝေး မီးဝီႇဝူဝ်ႇ မီးဢွပ်ႉပူဝ်ႇ ယၢင်ႇၼႆႉပဵၼ် တၢင်းတႂ်ႈၼႆႉပဵၼ်ႁၢင်ႈ ၾူၼ်းၶဝ်ပဵၼ်ၾူၼ်းႁႃႇဝေးၼႆႉၼေႃႈ။ လိူၵ်ႈႁႃႇဝေးၼႆႉၶႃႈၼႃႇ။ ၸွင်ႇၺႃႇ ၸွင်ႇၺႃႇ။ ယဝ်ႉၵေႃႈ ၶဝ်ႈၵႂႃႇတီႈ သႅတ်ႉၾွၼ်ႉၶႃႈၼေႃႈ။ ၶဝ်ႈၵႂႃႇတီႈ ၶဝ်ႈၵႂႃႇတီႈထိမ်းၶႃႈၼႃႇ။ ထိမ်းႁႃႇဝေးၶႃႈၼေႃႈ။ ၶဝ်ႈမႃးတီႈၶွင်သၢၼ်းၼႆႉၶႃႈၼေႃႈ။ ၶဝ်ႈမႃးတီႈ ၼႆႉ မီးၵႃႈၼႆႉၶႃႈၼႃႇ။ ပီႈၼွင်ႉၶဝ်ၶႃႈ ၼႆႉၵႃႈၼႆႉၶႃႈၼႆႉ။ ၶဝ်ႈမႃးတီႈထိမ်းၶွင်သၢၼ်းၼႆႉၶႃႈၼေႃႈ။ ၼႆႉၶႃႈၼႃႇ။ ယဝ်ႉၵေႃႈ သၢႆးၼႆႉၶႃႈ။ ၼႆႉပဵၼ်တီႈ သွမ်ႇသွမ်ႇၼႆႉၶႃႈ။ ယဝ်ႉၵေႃႈ တေထၢမ်ဝႃႈ ยังคงใช้ปลดล็อกแบบเดียวกัน หลังจากใช้ชุดแบบใหม่หรือไม่ ႁဝ်းၵေႃႈ ၼဵၵ်းၵဵပ်းဝႆႉၶႃႈၼေႃႈ။ ၶိူင်ႈမၼ်းတေဢွၵ်ႇႁႂ်ႈၵမ်းၶႃႈၼႃႇ။ ယဝ်ႉၵေႃႈ မႃးတူၺ်းၼႂ်းၾဵတ်ႉပုၵ်ႉၶႃႈၼေႃႈ။ ၶဝ်ႈမႃးတူၺ်းၼႂ်းၾဵတ်ႉပုၵ်ႉ တေမိူၼ်ၼႆၶႃႈၼႃႇ။ လိၵ်ႈမၼ်း ႁႃႇဝေးမၼ်းပဵၼ်ႁၢင်ႈႁူႉၶႃႈ တေႃႈလဵဝ်။ လိၵ်ႈမၼ်းႁၢင်ႇႁၢင်ႇၵႆၵႆမိူၼ်ၵၼ်ၼႃႇ။ လူတႄႉ လူတႄႉ လူလႆႈၶႃႈ။ ၸဝ်ႈၵိမ်ႇလူလႆႈၶႃႈၼႃႇ။ မၼ်းတေလူလႆႈယူႇၼႂ်းၶူတ်ႉမဵဝ်းလဵဝ်ၵူၺ်း။ ၶူတ်ႉမဵဝ်းလဵဝ်ၵေႃႈ မၼ်းသမ်ႉၶၢတ်ႇၶၢတ်ႇႁၢႆႁၢႆ။ ယဝ်ႉၵေႃႈ မႃးၸၢၼ်းတႅမ်ႈတူၺ်း။ ဢူဝ်ႇၶေႇ ၶဝ်ႈမႃးတီႈၼႆႈၶႃႈၼေႃႈ။ ၶဝ်ႈမႃးတီႈ KK ၶီးပွတ်ႉ မႅမ်ႇမႃႇၼႆႉၶႃႈၼေႃႈ။ ယဝ်ႉၵေႃႈ ဢိၼ်ႇသတေႃးၶႃႈ။ မႃးပိုတ်ႇ ဢူဝ်ႇပႅၼ်ႇ။ လိူၵ်ႈ KK ၶီးပွတ်ႉ ယဝ်ႉ။ ဢေႃႈ မီးၼၼ်ႉၼႃႇ။ ဢူဝ်ႇၶေႇ ဢၼုၺၢတ်ႈ ၵေႃႈပၼ်တိုၵ်း ၶဝ်ႈမႃးၼႃႈၼႆႉၶႃႈၼေႃႈ။ မႃးလိူၵ်ႈ မႃးလိူၵ်ႈၽႃႇသႃႇၶႃႈၼေႃႈ။ ၽႃႇသႃႇဢင်းၵိတ်ႉ ၽႃႇသႃႇသၢၼ်း ယူႇၼီႇၶူတ်ႉ ထႆးလႅၼ်ႇ ဢဝ် ၼိုင်ႈ သွင် ဢဝ်သီႇၽႃႇသႃႇၼႆႉၶႃႈၼေႃႈ။ ယဝ်ႉၵေႃႈ လိူၵ်ႈပၼ် ပေႃးလႃႈ ဢဝ်ႁဝ်းၵဵဝ်ႇၵႂႃႇၶႃႈၼေႃႈ။ RGB ယဝ်ႉၵေႃႈ ဢၼ်ၼႆႉပဵၼ်ၶႅပ်းႁၢင်ႈ သီၼမ်ႉငိုၼ်း တၵ်ႉၽႅင် လိူၵ်ႈဢီႇမူဝ်ႇၸီႇ တၢဝ်းလူတ်ႉ ယဝ်ႉၵေႃႈ မႃးလိူၵ်ႈဢီႇမူဝ်ႇၸီႇလႄႈ။ iOS ဢႅၼ်ႇ ဢႅပ်ႉပုၵ်ႉ တၢဝ်းလူတ်ႉ လိူၵ်ႈသႂ်ႇမႃး။ မႃးသႂ်ႇလူင်းတႃႇ သႂ်ႇပႅတ်ႇ သႂ်ႇသီၼမ်ႉငိုၼ်း သႂ်ႇသီလိူင်။ တၢင်းယႂ်ႇမၼ်း မၢႆၶရူဝ်ႇၾူၼ်း ၵေႃႈၼႆႉ မႃးတႅၼ်းတူၺ်းၶႃႈၼေႃႈ။ ဢမ်ႇႁၼ်သင်သေဢိတ်း လမ်ၽိတ်း။ ၵၼ်ၵႆႉႁူပ်ႉထူပ်းၺႃးၵၼ်ထႅင်ႈၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ၼႆၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၶျွင်ႈယူႇထုပ်ႉၶႃႈသေၵမ်းၶႃႈ မႂ်ႇသုင်ၶႃႈ။ ၶႅၼ်းတေႃႈ ႁၢၼ်ႉသႂ်ႇပၼ်ၼမ်ၼမ်သေၵမ်းၶႃႈ။